မႂ်ႇသုင်ၶႃႈ ပီႈၼွင်ႉၸိူဝ်းသူင်သိူဝ်း ၶလိပ်ႉဝီႇတီႇဢူဝ်ႇ ပွၼ်းၼႆႉ တေပဵၼ်လၢႆးတွၵ်ႇသႅဝႅၼ်ႇၼႃႇ။ သႅဝႅၼ်ႇၼႆႉ လၢႆးယိပ်းၵီႇတႃႇၵူႈၵီႇၼႃႇ၊ မႆႈၸႃႇၵေႃႈလႆႈ မႆႈၼႃႇၵေႃႈလႆႈၼႃႇ။ မိူၼ်ၸိူင်ႉဝႃႈ သႅဝႅၼ်ႇၼႆႉ မၼ်းလုၵ်ႉတီႈလႂ်မႃး မၼ်းလုၵ်ႉၼူတ်ႉတူဝ်လႂ်မႃးၼႆ ၶွင်ၵူႈၵီႇၼႃႇ။ မိူၼ်ၸိူင်ႉဝႃႈ ႁဝ်းႁႆႈတီႈၼႃႇ ႁဝ်းဝႃႈလိုပ်ႈတီႈ တူဝ် တူဝ် တီႈ လႃႇ သေႃး ၽႃႇ မီႇ တေႃး လႃႇ သေႃး လႃႇ တီႇ တေႃး ႁဝ်းၼပ်ႉၼႃႇ တူဝ် ရေႇ မီႇ ၽႃႇ သေႃး လႃႇ ထီႇ တူဝ်ၼၼ်ႉၼႆႉ ပဵၼ်ၸဵတ်းၼႃႇ။ ထီႇၼၼ်ႉၼႃႇ ပဵၼ်သႅဝႅၼ်ႇ တူဝ်ၼၼ်ႉၼႃႇ။ ယဝ်ႉၵေႃႈ ႁႅင်းလႄႈ မၼ်းပဵၼ်သႅဝႅၼ်ႇၼႆ ပေႃးႁဝ်းယိပ်းၼႆ ႁဝ်းလူဝ်ႇလႆႈႁူႉဝႃႈ သႅဝႅၼ်ႇတူဝ်ၼၼ်ႉ ပဵၼ်ၾလႅတ်ႉၼႃႇ၊ ပဵၼ်ၾလႅတ်ႉလူင်းၵႂႃႇ ဝႃႈပဵၼ်ၸိူင်ႉၼႆၼႃႇ။ တူဝ်ၼၼ်ႉ တူဝ် ရေႇ မီႇ ၽႃႇ သေႃး လႃႇ ထီႇ ၼႃႇ၊ ထီႇတူဝ်ၼၼ်ႉၶႃႈ ပဵၼ်ၵွင်ႈ တူဝ်ၼၼ်ႉၼႃႇ။ ထီႇတူဝ်ၼၼ်ႉ ပဵၼ်ၾလႅတ်ႉၼႃႇ၊ ပဵၼ်ၾလႅတ်ႉၼႆ လႄႈလူင်းမႃး။ တူဝ်ၼၼ်ႉၵေႃႈ ပေႃးႁဝ်းယိပ်းတီႇ ၼႆႉပဵၼ်တီႇမႆႈၸႃႇၼႃႇ၊ ပေႃးပဵၼ်တီႇသႅဝႅၼ်ႇၼႆၵေႃႈ ထီႇတူဝ်ၼၼ်ႉ ပဵၼ်ၾလႅတ်ႉမႃး ႁဝ်းယိပ်းၸိူင်ႉၼႆ။ ပေႃးႁဝ်းယိပ်းၸိူင်ႉၼႆၼႆ မၼ်းပွင်ႇဝႃႈပဵၼ်တီႇသႅဝႅၼ်ႇၼႃႇ။ ယဝ်ႉယိပ်းဢႅပ်ႉၼႆၵေႃႈ မိူၼ်ၵၼ်ၶႃႈ၊ ဢႅပ်ႉပဵၼ်ၼႃႇ ၼႃႇ။ ပေႃးၸိူင်ႉၼႆၵေႃႈ ႁဝ်းၵေႃႈလိုပ်ႈၶိုၼ်ႈမႃး တူဝ် ရေႇ မီႇ ၽႃႇ သေႃး လႃႇ ထီႇ တေႃး သင်ပီႈၼွင်ႉၶဝ် လႆႈတူၺ်းတီႈၶႃႈၼႄဝႆႉ လၢႆးလိုပ်ႈသၵေး တူဝ်ၼႆႉၵေႃႈ ၶိုၼ်းၵႂႃႇတူၺ်းၼႂ်းၶျွင်ႈယူႇထုပ်ႉၵၼ်ၼႃႇ။ ၼႃႇ မၼ်းလုၵ်ႉတီႈၼႆႈမႃးဝႃႈ တူဝ် ရေႇ မီႇ ၽႃႇ သေႃး လႃႇ ထီႇ တူဝ်ၼႆႉ ၾလႅတ်ႉၼႃႇ၊ ၾလႅတ်ႉၼႆႉၵေႃႈ ပေႃးယိပ်းဢႅပ်ႉၼႆႉၵေႃႈ ပဵၼ်ၼႃႇ ၼႃႇ ပဵၼ်ဢႅပ်ႉၼႆႉၵေႃႈ ပဵၼ်တူဝ်ၼႆႉၼႃႇ။ ၼၼ်ႉပဵၼ် F7။ ၸီႇၵေႃႈ မိူၼ်ၵၼ်မူတ်းၶႃႈၼႃႇ၊ ႁဝ်းယိပ်းပဵၼ် ၾလႅတ်ႉ တူဝ်ၼႆႉလူင်းမႃး တႄႉ ယိပ်းတီႈလႂ်ၵပ်းယိပ်းတီႈလႂ် ပေႃးဢၼ်ႁႂ်ႈမၼ်းၼႄၼႆႉ မိူဝ်ႈလဵဝ်ၼႆႉ ႁႂ်ႈမၼ်းတွၵ်ႇငၢႆႈၼႆႉ ႁဝ်းတွၵ်ႇတီႈလႂ်လႄႈ မၼ်းပိူင်ႈတီႈလႂ်ၼၼ်ႉၼႃႇၼႃႇ။ ၸီႇၼႆႉၵေႃႈ တူဝ်ထီႇ တူဝ်ၼႆႉပဵၼ် ၾလႅတ်ႉ တူဝ်ၼႆႉၼႃႇ။ မၼ်းမီးၵီႇမႆႈၸႃႇၵေႃႈ တူဝ် မီႇ သေႃး တူဝ်ၼႆႉၼႃႇ၊ တူဝ်ၼႆႉပဵၼ် ထီႇၾလႅတ်ႉ ၼႆႉၵေႃႈ ၼႆႉပဵၼ် G7 ၼၼ်ႉၼႃႇၼႃႇ။ ၼႆႉၵေႃႈ ပေႃးယိပ်း G7 ၼႃႇ တူဝ်ၼႆႉၼႃႇ ၵူႈၵီႇၶႃႈၼႃႇ။ ဢေႇ ၼႆႉၵေႃႈ A7 ၼႆႉၵေႃႈၼႃႇ တူဝ်ၼႆႉၼႃႇ မၼ်းပဵၼ်ထီႇၶွင် ဢေႇ တူဝ်ၼႆႉ ပဵၼ်ၾလႅတ်ႉမႃး ၼႆႉၼႃႇ ၼႆႉၼႃႇ ဢၼ်မႃးၼႄၼႆႉ ႁဝ်းဝႃႈသင် ႁဝ်းမေႃတွၵ်ႇဢဝ်ၸိူင်ႉၼႆၵေႃႈ တီႈယူႇၵေႃႈ ႁဝ်းၶိုၼ်းႁႃယိပ်းဢဝ်ၼႃႇ။ မိူၼ်ၸိူင်ႉဝႃႈ ႁဝ်းယိပ်းတၢင်းၼိူဝ်ၼႆႉၵေႃႈ မိူၼ်ၸိူင်ႉၼႆၼႃႇ မၼ်းလီ ထီႇၾလႅတ်ႉ တူဝ်ၼၼ်ႉပဵၼ် G7။ သင်ႁဝ်းယိပ်း ဢေႇ ၼႆၵေႃႈ ႁဝ်းၵေႃႈႁႃတူဝ်ၼူတ်ႉမၼ်း ႁႃတူဝ်ၼူတ်ႉမၼ်းဝႃႈ တူဝ် ရေႇ မီႇ ၽႃႇ သေႃး လႃႇ ထီႇ တူဝ်မၼ်းလုၵ်ႉၸိူင်ႉၼႆမႃးၼႃႇ။ မၼ်းၵေႃႈ တီႈဢၼ်ႁဝ်းဝႃႈ တီႈဢမ်ႇၶဝ်ႈၸႂ်ၵေႃႈ ၸိူင်ႉၼႆ ပေႃးႁဝ်းႁူႉၵေႃႈ ႁဝ်းၵေႃႈ ယေႃႇယေႃႇလူင်းမႃးတိၵ်းတိၵ်းၵေႃႈ မၼ်းၵေႃႈလီၵႅပ်ႈလူင်းမႃးၼႃႇ။ ၵႅပ်ႈလူင်းမႃးဝႃႈ ႁဝ်းယိပ်း သႅဝ်ႇ ပဵၼ်သင် မၼ်းလုၵ်ႉတီႈတူဝ်ၼူတ်ႉၶွင် သႅဝ်ႇ တူဝ် ရေႇ မီႇ ၽႃႇ သေႃး လႃႇ ထီႇ တူဝ်ၼၼ်ႉၼႃႇ ပဵၼ်ၾလႅတ်ႉလႄႈ ပဵၼ်သႅဝ်ႇၼႃႇ။ ယဝ်ႉၵေႃႈ မႆႈၼႃႇၼႆႉ ပဵၼ်သင်ၼႆ မီႇ တူဝ်ၼၼ်ႉ ပဵၼ်ၾလႅတ်ႉၼၼ်ႉၼႃႇ။ မိူၼ်ၸိူင်ႉ မႆႈၼႃႇ 6 G6 ၸိူင်ႉၼႆ ပေႃးၶႃႈ တၼ်းတၼ်းၼႆၵေႃႈ ၶႃႈတေႁဵတ်းမႃးၼၼ်ႉၼႃႇ။ မၼ်းပွင်ႇဝႃႈ မၼ်းလုၵ်ႉတီႈတူဝ်ၼူတ်ႉၸိူဝ်းၼၼ်ႉမႃးၼႃႇ ပီႈၼွင်ႉ ၸိူဝ်းသူင်သိူဝ်းလွင်ႈပၢႆးမွၼ်းၼႃႇ။ ၶႃႈၸၢႆးသႅင်ႁေႃၼမ်ႉသႃ ဝဵင်းတႃႈၶီႈလဵၵ်းၶႃႈၼႃႇ။ ၶလိပ်ႉတွၼ်ႈၼႆႉတႄႉၵေႃႈ ပွတ်းၼႃႇ ပွတ်းၼႆႉ ၶႂ်ႈႁႂ်ႈ တႄႉမၼ်းၵေႃႈ လီမီးၽွၼ်းလီၼမ်ၼမ်ၼႃႇ။ ၵူၼ်းတီႈဢၼ် မၢင်ၵေႃႉၶဝ်မေႃယိပ်း G7 ဝႃႈ မၢင်ပွၵ်ႈ A7 ၼႆ ပေႃးႁဝ်းႁူႉတီႈၵေႃႈ ၸႂ်ႉလႆႈမူတ်းၼႃႇ။ ၸႂ်ႉလႆႈ မိူၼ်ၸိူင်ႉဝႃႈ သႅဝ်ႇၼႆႉ မၼ်းလုၵ်ႉတီႈ ထီႇၼႃႇ၊ ထီႇၼႆႉ ပဵၼ်တူဝ်လိၵ်ႈၸဵတ်းၼႃႇ၊ တူဝ် ရေႇ မီႇ ၽႃႇ သေႃး တူဝ် ရေႇ မီႇ ၽႃႇ သေႃး လႃႇ ထီႇ တူဝ်ၼၼ်ႉၼႃႇ ပဵၼ်ၾလႅတ်ႉ ပဵၼ်ၾလႅတ်ႉၶွင်ၵူႈၵီႇၼႃႇ။ သင်ႁဝ်းၶႂ်ႈယိပ်းတီႇၵေႃႈလႆႈ တီႇၶွင်တူဝ်ထီႇ ထီႇၶွင်တူဝ်ၼၼ်ႉၼႃႇ ပဵၼ်ၾလႅတ်ႉ တီႈလႂ်ၵေႃႈ မၼ်းၸႂ်ႉလႆႈမူတ်းၼႃႇ ၼႃႇၶႃႈ။ မႃးၼႄ ယႃႇလိုမ်းၶႃႈၼႃႇ ၼႂ်းၶျွင်ႈယူႇထုပ်ႉၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉၼႃႇ ၼဵၵ်းသပ်ႉသၶရၢႆႉၼႃႇ ပေႃးမီးၶလိပ်ႉမႂ်ႇမႂ်ႇၼႆၵေႃႈ တေလႆႈႁၼ်ၼၼ်ႉတင်းမူတ်းၶႃႈ။ မႂ်ႇသုင်ၶႃႈ ပွတ်းတွၼ်ႈၼႆႉၶႃႈ မႂ်ႇသုင်။